လီၼႆၶႃႈၼႆႉ။ ၵေႃႉလႂ်ၵေႃႈ ႁင်းငုၵ်းငုၵ်းငၵ်းငၵ်းမူတ်းၼႃႇ။ မႄႈထဝ်ႈၵေႃႈပဵၼ် မိူဝ်ႈၵႆႈ ႁၢႆၸႂ်ယၢပ်ႇဢႃႈ။ ၼႆႉၵေႃႈ ၸူးၶႃႈ မၼ်းပဵၼ်ႁိုဝ် ႁူဝ်ၼၼ်ႉ မၼ်းလူမ်းသတ်ႉဢႃႈၶႃႈ ဝႃႈၼႃႇ လူမ်းသတ်ႉဢႃႈ။ ၵိၼ်ၼမ်ႉၽိုင်ႈ ၼၼ်ႉ ၼမ်ႉၽိုင်ႈၸႅတ်ႈၸႅတ်ႈ ဢၼ်မီးၼႂ်းတူႈယဵၼ်ၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ၽိုင်ႈယေႃႉဝႆႉၼႃႇ ၼမ်ႉၽိုင်ႈၸႅတ်ႈၸႅတ်ႈ ဢၼ်မီးၼႂ်းတူႈယဵၼ်ၼၼ်ႉၼႃႇ။ ဢဝ်မၼ်းၼၢဝ်းမိပ်ႇသႂ်ႇၶႅမ်ႉၶႅမ်ႉ။ ၼႆႉ မႃး ၶႅမ်ႉလီၼႃႇ ၵမ်းၼႆႉ။ ၽိူဝ်ႇလၢဝ် မႂ်းသႂ်ႇဢၢႆႉသိင်ႇ ပိုတ်ႇဢႃႈ ပိုတ်ႇ လုၵ်ႈၵေႃႈသႂ်ႇ မႃးယိပ်း ယိပ်းဝႆႉၼႃႇ သႂ်ႇဢၢႆႉသိင်ႇၵၼ်။ ဢဝ် ၶွၼ်ႈၼႃႇၶႃႈၼႆႉ ၶႃႈ မႂ်းတွင်ႈ ႁဵတ်းၼႆ ႁဵတ်းၼႆ ၶျွႆႈၶျွႆႈၵေႃႈလႆႈ ဢဝ်လႄႈ ၶွၼ်ႈႁဵတ်းၼႆၵေႃႈလႆႈ လွၼ်ႉၼႃႇ ပိူၼ်ႈဝႃႈလွၼ်ႉဝႃႈၼၼ် ပေႃးယူႇ ပေႃးယူႇ ၼမ်ၼႃႇလူးၼႃႇ သႂ်ႇၼမ်ႉၽိုင်ႈၵမ်းၼႆႉ ဢူႈ တေသႂ်ႇပႅတ်ႈလႄႈ လုၵ်ႈတေသႂ်ႇယဝ်ႉ ပိုတ်ႇဢႃႈ ပိုတ်ႇဢႃႈ ပိုတ်ႇၼၼ်ႉၵေႃႈ လုၵ်ႈပိုတ်ႇဢႃႈ ၵမ်ၶူတ်ႇဝႆႉ ၵမ်တဝ်ႈဝႆႉ သႂ်ႇၼမ်ႉၽိုင်ႈၵမ်း ဢူဝ်ႈ ပေႃးၼႆႉ ပၢႆႈ ၵႂႃႇၵိၼ်ၵမ်းၼႆႉ ၶွပ်ႈၶုၼ်ၶႃႈၵွၼ်ႇ ပႆ။